မိူဝ်ႈၵွၼ်ႇၸႃႉႁူဝ်ပိူင်းတႄႇပဵၼ်မႃးၼၼ်ႉ မီးထႃႇဝၽြႃးဢၼ်ယႂ်ႇမျၢတ်ႈမူတ်းၸၢင်ႇသူႇလဵဝ်ၵူၺ်းဢေႃႈ။ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၵမ်ႇၽႃႇလႄႈ ၵူႈသမ်ႇၵူႈပိူင်ဢေႃႈ။ ၼႂ်းဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ၵူၼ်းသမ်ႉပဵၼ်ဢၼ်ယႂ်ႇမျၢတ်ႈၶိုၵ်ႉၶႅမ်ႉသုတ်းသေပိူၼ်ႈဢေႃႈ။ မၼ်းၸဝ်ႈၽၢၼ်ႇသၢင်းၵူၼ်းၸၢႆးလႄႈတင်းၵူၼ်းယိင်းသေယဝ်ႉ ႁႂ်ႈၶဝ်ယူႇသဝ်းၼႂ်းသူၼ်ဢၼ်သႃႇယႃႇၼၼ်ႉဢေႃႈ။ မၼ်းၸဝ်ႈသင်ႇလၢတ်ႈတီႈၶဝ်လႄႈဝႃႈ လိူဝ်သေမၢၵ်ႇမႆႉတူၼ်ႈလဵဝ်ဢၼ်မီးၼႂ်းသူၼ်ၼၼ်ႉ သူၵိၼ်လႆႈၵူႈမဵဝ်းဢေႃႈ။ ၵူၺ်းၵႃႈ ပေႃးသူသမ်ႉၵိၼ်မၢၵ်ႇမႆႉဢၼ်ၽြႃးပဵၼ်ၸဝ်ႈႁၢမ်ႈတၢမ်ႈဝႆႉၼၼ်ႉၸိုင် တေလႆႈတၢႆၼႆဢေႃႈ။ ၶဝ်သွင်ၵေႃႉၼၼ်ႉ သမ်ႉဢမ်ႇလႆႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈလႄႈ သမ်ႉဢဝ်ၵိၼ်ဢေႃႈ။ ယွၼ်ႉၶဝ်သွင်ၵေႃႉၼၼ်ႉ လိူဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ဝူတ်ႈဢၵုသူဝ်ႇၵေႃႈ ၶဝ်ႈမႃးၼႂ်းၵူၼ်းႁဝ်းယဝ်ႉဢေႃႈ။ ၵမ်းၼၼ်ႉ တၢင်းဢၼ်ၵပ်းသိုပ်ႇသိူၵ်ႈသမ်ႇၵၼ်တင်းၽြႃးပဵၼ်ၸဝ်ႈၵေႃႈ လႆႈလူႉလႅဝ်ပႅတ်ႈသေယဝ်ႉ။ မဵဝ်းၵူၼ်းတင်းသဵင်ႈၵေႃႈ မိူဝ်ႈလဵဝ်လႆႈယူႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈမီးတၢင်းၶိုင်ပွင်ဝႆႉဢၼ်ၼိုင်ႈဢေႃႈ။ ၵူၼ်းတင်းၼမ်တင်းလၢႆ ႁူမ်ႈပႃးသူၶဝ်ႁဝ်းႁႃးၵေႃႈ ယၢမ်ႈလႆႈပူၼ်ႉလိူဝ်ၵႂၢမ်းၽြႃးပဵၼ်ၸဝ်ႈမႃးၶႃႈဢေႃႈ။ ႁဝ်းၶႃႈတင်းလၢႆသမ်ႉ လႆႈယူႇယၢၼ်ၵႆၵႃႈတီႈၽြႃးပဵၼ်ၸဝ်ႈၼၼ်ႉ ယွၼ်ႉဝူတ်ႈဢၵုသူဝ်ႇႁဝ်းၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈႁႅင်းၼႃႇလႄႈ မၼ်းၸဝ်ႈၶႂ်ႈၵပ်းသိုပ်ႇဢဝ်တၢင်းမိုတ်ႈၵိုဝ်းၸွမ်းႁဝ်းၶိုၼ်းဢေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈ သူင်ႇသြႃႇသွၼ်ၵျၢမ်းတြႃးၶဝ်လႄႈ တင်းၵူၼ်းၽြႃးပဵၼ်ၸဝ်ႈ တႃႇတေမႃးလၢတ်ႈၼႄႁဝ်းၶႃႈ လွင်ႈတၢင်းၶိုင်ပွင်မၼ်းၸဝ်ႈဢေႃႈ။ လွင်ႈတၢင်းၶိုင်ပွင်မၼ်းၸဝ်ႈၸမ်ႉ မၼ်းၸဝ်ႈၸႂႃႉမႃးၼိူဝ်ၵမ်ႇၽႃႇလိၼ်မိူင်းၼႆႉသေ ၶိုၼ်းၵဵပ်းသိမ်းဢဝ်တၢင်းမိုတ်ႈၵိုဝ်းမၼ်းၸဝ်ႈလႄႈ တင်းၵူၼ်းႁဝ်းၶိုၼ်းဢေႃႈ။ မိူဝ်ႈယၢမ်းမၼ်းထိုင်မႃးၼၼ်ႉ ၽြႃးပဵၼ်ၸဝ်ႈပွႆႇၸႂ်ႉၸဝ်ႈယေႇသုမႃးၼိူဝ်ၵမ်ႇၽႃႇလိၼ်မိူင်း တႃႇတေဢဝ်ဝူတ်ႈဢၵုသူဝ်ႇၵူၼ်းႁဝ်းပႅတ်ႈၶႃႈဢေႃႈ။ ၸဝ်ႈယေႇသုလႆႈတၢႆၼိူဝ်သဝ်လၵ်းဝႃးမိုဝ်းတၢင်ႁဝ်းၶႃႈသေယဝ်ႉ မၼ်းၸဝ်ႈဢဝ်ဝူတ်ႈတၢင်ႇဢပျၢတ်ႈဢၼ်ႁဝ်းၶႃႈလႆႈႁဵတ်းပူၼ်ႉပႅၼ်မႃးၼၼ်ႉ မၼ်းၸဝ်ႈတၢႆပုၼ်ႈတႃႇဝူတ်ႈဢၵုသူဝ်ႇႁဝ်းၶႃႈဢေႃႈ။ မၼ်းၸဝ်ႈလႆႈၶၢမ်ႇပၼ်ပုၼ်ႈတႃႇဝူတ်ႈဢပျၢတ်ႈႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတၵ်းလႆႈမီးတၢင်းၵပ်းသိုပ်ႇသိူၵ်ႈသမ်ႇၵၼ်တင်းမၼ်းၸဝ်ႈၶိုၼ်းဢေႃႈ။ ဝၢႆးသေၸဝ်ႈယေႇသုတၢႆယဝ်ႉ 3 ဝၼ်းၸိုင် မၼ်းၸဝ်ႈလုၵ်ႉသေၵႃႈတၢင်းတၢႆ ၶိုၼ်းလိပ်းမႃးသေယဝ်ႉ မိူဝ်ႈလဵဝ်မၼ်းၸဝ်ႈမီးယူႇၵႃႈတီႈမိူင်းၵၢင်ႁၢဝ်ပုၼ်ႉဢေႃႈ။ ပေႃးႁဝ်းၶႃႈယုမ်ႇယမ်ဢိင်ပိုင်ႈမၼ်းၸဝ်ႈလႄႈ ၸွမ်းလင်မၼ်းၸဝ်ႈၼႆၸိုင် ႁဝ်းၶႃႈတေလႆႈမီးတၢင်းမိုတ်ႈၵိုဝ်းတီႈလီၸွမ်းမၼ်းၸဝ်ႈလႄႈ ၶိုၼ်းပဵၼ်ဢၼ်ထုၵ်ႇမႅၼ်ႈၸႂ်မၼ်းၸဝ်ႈမႃးဢေႃႈ။